မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 12 လိူၼ်ထူၼ်ႈထီႉ 4 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢွၼ်ဢဝ် ပီႈပီႈၼွင်ႉၼွင်ႉႁဝ်းၶႃႈ မႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈႁႅင်းၵၢၼ်ၼႆၶႃႈဢေႃႈ။ ပီႈၼွင်ႉႁဝ်းၶႃႈ ပေႃးဝႃႈႁဝ်းၶႃႈ မႃးတူၺ်းၽွင်းယၢမ်းမိူဝ်ႈလဵဝ်ၼႆႉ တေႁၼ်လႆႈဝႃႈ ၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ် ပိူၼ်ႈၵေႃႈ ၶဵင်ႈၶႅင်ၵူတ်ႇထတ်း တေလႆႈဝႃႈ ႁႅင်းဝႆႉၵေႃႈဝႃႈလႆႈၶႃႈၼေႃႈ။ ဢမ်ႇဝႃႈတေပဵၼ် ၼႂ်းပိုၼ်ႉတီႈၵေႃႇသၢင်ႈ ပိုၼ်ႉတီႈၸွမ်းၵၢတ်ႇၸွမ်းသႃး ပိုၼ်ႉတီႈၸွမ်းသႅင်ႇၸွမ်းလၢၼ်ႉ ပႃးၸဵမ်ပိုၼ်ႉတီႈႁိူၼ်း မၢင်တီႈ လႄႈ ၸိူဝ်းၼၼ်ႉၼႆၶႃႈဢေႃႈ။ လိူဝ်သေၼၼ်ႉၼႆၵေႃႈ ယင်းမီးၶၢဝ်ႇငၢဝ်းဢွၵ်ႇမႃးပႃးၶႃႈၼေႃႈ ၸဝ်ႈၼႃႈတီႈၶဝ် တေၶဵင်ႈၶႅင်ၵူတ်ႇထတ်းပႃး ႁႅင်းၵၢၼ်ၸိူဝ်းဢၼ်ႁဵတ်းၵၢၼ် ဢၼ်ထုၵ်ႇၼႄဝႃႈ ႁိမ်ၵၢၼ်ပီႈၼွင်ႉၵူၼ်းထႆး လႄႈ ၸိူဝ်းၼႆႉၶႃႈၼေႃႈ ႁဵတ်းၵၢၼ်ဢၼ်ၸဝ်ႈၵဝ်ႇဢမ်ႇမီးသုၼ်ႇလႆႈႁဵတ်း လႄႈ ၸိူဝ်းၼၼ်ႉ။ လိူဝ်သေၼၼ်ႉၵေႃႈ ယင်းမီးပႃးထႅင်ႈ ၶၢဝ်ႇငၢဝ်းတီႈဢၼ်ဝႃႈ ဢၼ်ဢဝ်ၸိုဝ်ႈႁႅင်းၵၢၼ်သေ မိူၼ်ၼင်ႇဢွၵ်ႇမႃးၼႄၵၢင်ၸႂ် တုၵ်းယွၼ်းဢၼ်ၼၼ်ႉဢၼ်ၼႆႉ ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၼၼ်ႉၼႃႇၼေႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉၶႃႈ ဢၼ်ပဵၼ်ၽွင်းလူင်ၾၢႆႇႁႅင်းၵၢၼ် လူင်ပွင်ၸိုင်ႈမိူင်းထႆး လႆႈဢွၵ်ႇမႃးမွၵ်ႇလၢတ်ႈၶေႃႈၵႂၢမ်း ၾၢင်ႉတိူၼ်ထိုင်ပၼ်ႁႅင်းၵၢၼ်ယၢၼ်မိူင်းၶႃႈဢေႃႈ။ ႁပ်ႉထွမ်ႇတူၺ်းၶႃႈ။ ในฐานะที่กำกับดูแลกระทรวงแรงงาน เราพยายามที่จะให้สิทธิของผู้ใช้แรงงาน ไม่ว่าแรงงานผู้นั้นจะเป็นคนไทย หรือจะเป็นแรงงานต่างด้าว เราจะให้สิทธิเท่าเทียมกันทั้งหมด ตามที่ ILO เป็นผู้กำหนด เราเป็นสมาชิกอยู่ภายใต้ ILO สำหรับอาชีพที่เป็นของคนไทย เราต้องสงวนให้กับคนไทยเท่านั้น สำหรับผู้ที่มาทำงาน โดยคุณมารุกล้ำอาชีพสงวนของคนไทย ผมมีความจำเป็นที่จะต้องส่งเจ้าหน้าที่ออกไปเพื่อป้องปรามและปราบปราม ต้องมีการเข้าไปตรวจไปดูแล เรามีความจำเป็นต้องปฏิบัติตามกฎหมาย ปรับและส่งกลับไปสู่ประเทศต้นทางของคุณเอง จะบอกว่าผมให้สิทธิประโยชน์กับแรงงานต่างด้าวมากกว่าแรงงานไทย เป็นไปไม่ได้ครับ แรงงานไทยเรามีกฎหมายคุ้มครองอยู่แล้ว ว่าอะไรที่เป็นเรื่องของคนไทย นั่นคือสิทธิของคนไทย แรงงานต่างด้าวคุณไม่มีสิทธิ์ คุณจะมาจากประเทศอะไร จากภูมิภาคไหน ส่วนไหน สิทธิของการทำงาน แต่คุณไม่มีสิทธิในทางการเมือง สิทธิทางการเมืองเราสงวนให้เฉพาะคนไทยเท่านั้น แต่ถ้าคุณจะใช้สิทธิของคุณ เอาเรื่องของประเทศของคุณ มารณรงค์หรือมาทำการปลุกปั่นในประเทศไทย ผมมีความจำเป็นจะต้องแจ้งเจ้าหน้าที่เพื่อไปดำเนินการตามกฎหมาย เพราะเวทีของคุณก็คือคุณมาสามารถทำงานในประเทศไทยเท่านั้น เวทีของคุณทางเวทีทางการเมือง คุณไม่สามารถจะใช้ประเทศไทยเป็นเวทีทางการเมืองที่ไปต่อต้านประเทศของคุณ ประเทศไทยเราไม่ให้สิทธิตรงนั้นสำหรับคุณเด็ดขาด ဢေႃႈၶႃႈ ဢၼ်မၼ်းၸဝ်ႈလၢတ်ႈၵႂႃႇၼႆႉတႄႉၵေႃႈ တႃႇႁႂ်ႈႁႅင်းၵၢၼ်ယၢၼ်မိူင်း ပေႃးတေလႆႈႁပ်ႉသုၼ်ႇလႆႈသုၼ်ႇပဵၼ် ၸွမ်းၼင်ႇဢၼ်ပိူင်မီးဝႆႉၼၼ်ႉ ၶဝ်ၸဝ်ႈၵေႃႈ ၶတ်းၸႂ်သေလႄႈ ၶပ်းၶိုင်ပၼ်ယူႇၼႆၶႃႈဢေႃႈ။ သေယဝ်ႉလႄႈ ၾၢၵ်ႇထိုင်ဝႃႈ ႁႅင်းၵၢၼ်ယၢၼ်မိူင်း ၸိူဝ်းဢၼ်ၶဝ်ႈမႃးႁဵတ်းၵၢၼ် ၵူႈၵေႃႉၵူႈၵူၼ်းၼၼ်ႉ ႁႂ်ႈႁဵတ်းၸွမ်းၼင်ႇပၵ်းပိူင်မၢႆမီႈဝၢၼ်ႈမိူင်း တမ်းဝၢင်းဝႆႉၼၼ်ႉသေၵမ်း သေလႄႈ ႁႂ်ႈလႆႈႁူႉသုၼ်ႇၸဝ်ႈၵဝ်ႇၶႃႈၼေႃႈ ဝႃႈသုၼ်ႇၸဝ်ႈၵဝ်ႇၼၼ်ႉ ႁဵတ်းသၢင်ႈဢီႈသင်လႆႈၼႆၵေႃႈ ႁႂ်ႈလႆႈႁဵတ်းၸွမ်းၼင်ႇပၵ်းပိူင်လႄႈ သုၼ်ႇလႆႈသုၼ်ႇပဵၼ် ဢၼ်ၸဝ်ႈၵဝ်ႇမီးသုၼ်ႇႁဵတ်းၼၼ်ႉသေၵမ်းၼႆၶႃႈဢေႃႈ။ လိူဝ်သေၼၼ်ႉၶႃႈ မၼ်းၸဝ်ႈၼႆႉၵေႃႈ ယင်းပၼ်ၾၢင်ႉတိူၼ်ထိုင်ပၼ်ပႃးထႅင်ႈ ႁႅင်းၵၢၼ်ယၢၼ်မိူင်းမၢင်ၸိူဝ်းၶႃႈၼေႃႈ တီႈဢၼ်မီးလွင်ႈတူင်ႉၼိုင် ၵဵဝ်ႇၵပ်းလူၺ်ႈလွင်ႈၵၢၼ်ဝၢၼ်ႈၵၢၼ်မိူင်းႁႃႉ လွင်ႈတိုၵ်းသူၼ်းႁႃႉ လွင်ႈတူင်ႉၼိုင်တၢင်းၾၢႆႇၵၢၼ်မိူင်းလႄႈ ၸိူဝ်းၼႆႉၼႆၶႃႈၼေႃႈ ၵေႃႈပၼ်ၾၢင်ႉပႃးၼၼ်ႉၼႃႇၼေႃႈ။ မၼ်းၸဝ်ႈတႄႉၵေႃႈဝႃႈ ႁႅင်းၵၢၼ်ဢၼ်မႃးႁဵတ်းၵၢၼ်တီႈၼႂ်းမိူင်းထႆးၼႆႉ ၵေႃႈပဵၼ်ႁႅင်းၵၢၼ်မႃးႁဵတ်းၵၢၼ်ႁဵတ်းငၢၼ်း ႁႃၵိၼ်လဵင်ႉတွင်ႉ ဢမ်ႇမီးသုၼ်ႇတႃႇတေၵႂႃႇတူင်ႉၼိုင်တၢင်းၵၢၼ်ဝၢၼ်ႈၵၢၼ်မိူင်းၼႆဢေႃႈ။ ပဵၼ်သမ်ႉဝႃႈ တေတူင်ႉၼိုင်ဢုပ်ႇဢူဝ်း ၵဵဝ်ႇၵပ်းလူၺ်ႈၵၢၼ်ဝၢၼ်ႈၵၢၼ်မိူင်း ၼႂ်းမိူင်းတူဝ်ၸဝ်ႈၵဝ်ႇၵေႃႈယဝ်ႉ ဝႃႈၼင်ႇၼႆၶႃႈ။ ၼင်ႇႁိုဝ်ပီႈၼွင်ႉၶႃႈ တေလႆႈႁပ်ႉထွမ်ႇလႄႈ လႆႈႁပ်ႉႁူႉၵၼ်ၼမ်ၼမ်ၼၼ်ႉ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၶႃႈ။ လုၵ်ႉတီႈၼႆႉသေလႄႈ ၵမ်းၼႆႉၶႃႈ တေၶႂ်ႈယွၼ်းဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇတူၺ်းၶၢဝ်ႇငၢဝ်းႁူဝ်ၼႆႉၶႃႈၼေႃႈ။ ဢၼ်ၼႆႉၵေႃႈပဵၼ်ၶၢဝ်ႇတီႈႁူင်းႁဵၼ်းၼႆၶႃႈဢေႃႈ။ တၢင်းၾၢႆႇၽူႈၵွၼ်းႁူင်းႁဵၼ်း လႄႈ မေႃသွၼ်ထႆး ၺႃးဢဝ်တၢင်းၽိတ်း ယွၼ်ႉပိူဝ်ႈဝႃႈ သွၼ်ပၼ်လိၵ်ႈလုၵ်ႈဢွၼ်ႇ တီႈဢၼ်ပဵၼ်ႁႅင်းၵၢၼ် ဢမ်ႇမီးမၢႆၾၢင်ၼႆၶႃႈဢေႃႈ။ ၽူႈၵွၼ်းႁူင်းႁဵၼ်း လႄႈ မေႃသွၼ် တီႈႁူင်းႁဵၼ်းလင်ၼိုင်ႈ ၼႂ်းၸႄႈတွၼ်ႈဢၢင်ႇထွင်း မိူင်းထႆး တွၼ်ႈပွတ်းၵၢင်ၼၼ်ႉ ထုၵ်ႇၺႃးၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ် ဢဝ်တၢင်းၽိတ်း ဝႃႈလူၺ်ႈလွင်ႈ ႁပ်ႉသွၼ်လိၵ်ႈပၼ်လုၵ်ႈႁဵၼ်း ၵူၼ်းမိူင်းႁူမ်ႈတုမ်မျၢၼ်ႇမႃႇ ဢၼ်ဢမ်ႇမီးဝတ်းဝႂ် တႃႇ 126 ၵေႃႉ ဝႃႈၼင်ႇၼႆ။ မိူဝ်ႈဝၼ်းထီႉ 7 လိူၼ်ထူၼ်ႈ 4 ပီ 2025 ၼၼ်ႉ ၸဝ်ႈၼႃႈတီႈႁူင်းပလိၵ်ႈႁၢၼ်ၶဝ် တီႈဝဵင်းပႃႇမုၵ်ႉ ၸႄႈတွၼ်ႈဢၢင်ႇထွင်း ဢဝ်တၢင်းၽိတ်း ၽူႈၵွၼ်းႁူင်းႁဵၼ်း ႁူင်းႁဵၼ်းထႆးရတ်ႉဝိထယႃး ၶဵတ်ႇ 6 ဢိၵ်ႇတင်းမေႃသွၼ် လႄႈ ၽူႈယႂ်ႇဝၢၼ်ႈ ႁူမ်ႈတင်းသဵင်ႈတင်းမူတ်း ႁႃႈၵေႃႉ ဢၼ်မီးတၢင်းၽိတ်း ယွၼ်ႉပိူဝ်ႈဝႃႈ ႁပ်ႉသွၼ်လိၵ်ႈပၼ်လုၵ်ႈဢွၼ်ႇ ဢမ်ႇမီးမၢႆၾၢင်ၼႆၶႃႈ။ ႁူင်းပလိၵ်ႈၶဝ် မၢပ်ႇၼႄဝႃႈ မေႃသွၼ်လူင် ဢၼ်ပဵၼ်ၽူႈၵွၼ်းႁူင်းႁဵၼ်း လႄႈ တင်းမေႃသွၼ်ဢွၼ်ႇ ႁူမ်ႈပႃးၽူႈယႂ်ႇဝၢၼ်ႈ ၼႂ်းပွၵ်ႉၶဝ် တင်းသဵင်ႈတင်းမူတ်း ႁႃႈၵေႃႉၼၼ်ႉၶႃႈ မီးတၢင်းၽိတ်း ဢၼ်ဢွၼ်လုၵ်ႈဢွၼ်ႇ ဢမ်ႇမီးဝတ်းဝႂ် ၶဝ်ႈမႃးတီႈၼႂ်းမိူင်းထႆး ႁပ်ႉႁွင်းသိူင်ႇသိမ်းဝႆႉပၼ် ၼင်ႇႁိုဝ်ၶဝ်တေဢမ်ႇၺႃးတီႉၺွပ်း ၸွႆႈပၼ်တီႈယူႇတီႈသဝ်း ပဵၼ်ၶႃႈႁၢပ်ႇၵၢၼ်ၶုၼ်သေၵေႃႈ ဢမ်ႇႁဵတ်းၸွမ်းၼင်ႇၼႃႈတီႈပုၼ်ႈၽွၼ်း ၸႂ်ႉတၼ်းႁဵင်းယႃႇထူးတႃၶုၼ်သေ ႁဵတ်းၽိတ်းပၵ်းပိူင် ၽိတ်းလွင်ႈၵျၢင်ႉၵမ်ၶႃႈႁၢပ်ႇၵၢၼ်ၶုၼ် ၸဵမ်ၸိူဝ်းၼႆႉ။ မေႃသွၼ်လူင်ၶဝ်တႄႉၵေႃႈ ပၢၵ်ႈပႅတ်ႈၶေႃႈမၢပ်ႇၼႄၸိူဝ်းၼၼ်ႉသေယဝ်ႉ တေဢဝ်တၢင်းၸွႆႈထႅမ်တီႈၽူႈတၢင်ၼႃႈ လေႃႇယႃႇ ထၼၢႆးၶႂၢမ်း ၾၢႆႇသုၼ်ႇလႆႈသုၼ်ႇပဵၼ်ၵူၼ်းသေ တေသိုပ်ႇတေႃႇသူႈဢမူႉတၢင်းၽိတ်းၵႂႃႇ ဝႃႈၸိူင်ႉၼႆ။ ၵဵဝ်ႇၵပ်းလူၺ်ႈလွင်ႈၼႆႉၶႃႈ ဢၼ်ပဵၼ်ၶွမ်ႇမတီႇၾၢႆႇၸတ်းၵၢၼ်ပၢႆးပိင်ႇၺႃႇလုၵ်ႈဢွၼ်ႇၽၢၼ်မိူင်း ဢၼ်မီးတႂ်ႈထၢၼ်ႈၽွင်းလူင်ပၢႆးပိင်ႇၺႃႇမိူင်းထႆး လၢတ်ႈဝႃႈ ႁူင်းႁဵၼ်းဢၼ် တေလႆႈဝႃႈၸိူင်ႉႁိုဝ် ဢၼ်ႁူင်းပလိၵ်ႈႁၢၼ်ၶဝ် မၢပ်ႇမႆႈဢဝ်တၢင်းၽိတ်းၶူးသွၼ်ၶဝ်ၼႆႉ မၼ်းၶတ်းၵၼ်တင်းပၵ်းပိူင်မၢႆမီႈပၢႆးပိင်ႇၺႃႇမိူင်းထႆး ဢၼ်မၵ်းမၼ်ႈဝႆႉမိူဝ်ႈပီၽုတ်ႉထသၵ်ႉၵရၢတ်ႈ 2548 ၼႂ်းပၵ်းပိူင်ၼၼ်ႉ မီးဝႆႉဝႃႈ မီးဝႆႉၶေႃႈၶၼ်ဢၼ်ဝႃႈ Education for All ပၢႆးပိင်ႇၺႃႇပုၼ်ႈတႃႇၵူၼ်းၵူႈၵေႃႉ လုၵ်ႈဢွၼ်ႇဢၼ်ယူႇၼႂ်းမိူင်းထႆးၵူႈၵေႃႉ ပဵၼ်လုၵ်ႈလၢင်းၽႂ် လုၵ်ႉတီႈလႂ်မႃးၵေႃႈယဝ်ႉ မီးမၢႆၾၢင်ၵေႃႈယဝ်ႉ ဢမ်ႇမီးၵေႃႈယဝ်ႉ တိုၼ်းလႆႈမီးသုၼ်ႇႁဵၼ်းလိၵ်ႈလၢႆး ႁူင်းႁဵၼ်းလႂ်ၵေႃႈယဝ်ႉ တေဢမ်ႇလႆႈဝႃႈဢမ်ႇႁပ်ႉ မိူဝ်ႈတႅမ်ႈၸၼ်မၢႆမီႈလႄႈသင် တႅမ်ႈလွၵ်းပိူင်ႁဵတ်းသၢင်ႈလႄႈသင်ၼၼ်ႉၼႆၵေႃႈ လႆႈၶဝ်ႈပႃးတႅမ်ႈပွင်ႇၸွမ်းမႃး။ ဢၼ်ပဵၼ်ၽူႈယႂ်ႇဝၢၼ်ႈၵေႃႈ ၸွမ်းၼင်ႇပၵ်းပိူင်မၢႆမီႈသေ တေလႆႈတူၺ်းလွမ် လုမ်းလႃးၵူၼ်းမိူင်း ဢၼ်မီးၼႂ်းပွၵ်ႉယွမ်ႇၸဝ်ႈၵဝ်ႇ ၵွပ်ႈပိူဝ်ႈၼၼ်လႄႈ ၸိူဝ်းၶဝ်ဢမ်ႇမီးတၢင်းၽိတ်း ဝႃႈၼင်ႇၼႆ။ မေႃသွၼ်လူင်ၵေႃႈလၢတ်ႈဝႃႈ ၼႂ်းမိူင်းထႆးၼႆႉ မီးႁႅင်းၵၢၼ်ယၢၼ်မိူင်း ၶဝ်ႈမႃးႁဵတ်းၵၢၼ်ၼမ်တႄႉတႄႉ။ ၸိူဝ်းၶဝ်ၼၼ်ႉ ပဵၼ်ဢဵၼ်ႁႅင်း ဢၼ်ၸွႆႈၵၢၼ်ပၢႆးမၢၵ်ႈမီးမိူင်းထႆး။ လုၵ်ႈလၢင်းၶဝ်ၼၼ်ႉၵေႃႈ လူဝ်ႇလႆႈလုမ်းလႃးသင်ႇသွၼ် ၸဵမ်မိူဝ်ႈလဵၵ်ႉ။ ပေႃးဝႃႈၶဝ်ယႂ်ႇမႃး ၸင်ႇတေမေႃယူႇၸွမ်းတူင်ႇဝူင်းၵူၼ်း ႁႂ်ႈထုၵ်ႇမေႃၽေႃးၵႂၢမ်း။ ပေႃးဝႃႈပိုၼ်ႉပွႆႇပႅတ်ႈၼႆၸိုင် ယႂ်ႇမႃးၸၢင်ႈပဵၼ်ၵူၼ်းႁၢႆႉၵူၼ်းလိူင်ႇ။ လုၵ်ႈဢွၼ်ႇမီးၼမ်ႉၵတ်ႉႁင်းၽႂ်မၼ်း ၶဝ်ၵေႃႈမီးၸႂ်ၶႂ်ႈပူၵ်းပွင်ၽဝတူဝ်ၸဝ်ႈၵဝ်ႇ။ ဢၼ်သွၼ်လိၵ်ႈပၼ်ၶဝ်ၼႆႉ ဢဝ်ၼမ်ႉၸႂ်ၸေႇတၼႃႇႁဵတ်းၵႂႃႇ။ ၸဝ်ႈၼႃႈတီႈၶဝ်ၼႆႉ ထုၵ်ႇလီပွင်ႇၸႂ်ငဝ်းလၢႆးၼႂ်းပိုၼ်ႉတီႈသေ ယွၼ်ႇယၢၼ်းပၼ်ၵႂႃႇ။ ဢမ်ႇထုၵ်ႇလီတူၺ်းၼႂ်းပပ်ႉႁေၵေႃႈ ႁဵတ်းၵႂႃႇၸွမ်းၼႂ်းပပ်ႉတိၵ်းတိၵ်း ဝႃႈႁဵတ်းၼႆ။ ၵူၺ်းၵႃႈဝႃႈ ႁူင်းပလိၵ်ႈႁၢၼ်ၶဝ်တႄႉၵေႃႈ ပေႃးဝႃႈထိုင်မႃးဝၼ်းထီႉ 1 လိူၼ်ထူၼ်ႈ 5 ပီ 2025 ၼႆၸိုင် တေဢဝ်ဢမူႉတၢင်းၽိတ်းၶဝ်ၼၼ်ႉ ၵႂႃႇတၢင်ႇထိုင်တီႈလုမ်းတြႃးၸႄႈတွၼ်ႈသရပူႇရီႇၵႂႃႇ ဝႃႈၼႆၶႃႈဢေႃႈ။ ၸွမ်းၼင်ႇပၵ်းပိူင်မၢႆမီႈမိူင်းထႆးဝႃႈၸိုင် တၢင်းၽိတ်းပူၼ်ႉပႅၼ်မၢႆမီႈၵူၼ်းၶဝ်ႈမိူင်းၼၼ်ႉ ၸၢင်ႈတူၵ်းၶွၵ်ႈဢမ်ႇပူၼ်ႉ 10 ပီ တၢမ်ႇငိုၼ်းဢမ်ႇပူၼ်ႉ 100,000 ဝၢတ်ႇ ဢမ်ႇၼၼ်ၵေႃႈ တင်းတၢမ်ႇၶွၵ်ႈလႄႈတၢမ်ႇငိုၼ်းတင်းသွင်ပိူင်။ တၢင်းၽိတ်းဢၼ်ၵဵဝ်ႇလူၺ်ႈၽိတ်းပၵ်းပိူင်မၢႆမီႈၶႃႈႁၢပ်ႇၵၢၼ်ၶုၼ်ၼႆၸိုင် ၸၢင်ႈတူၵ်းၶွၵ်ႈဢမ်ႇပူၼ်ႉ 10 ပီ တၢမ်ႇငိုၼ်း 20,000 ထိုင် 200,000 ဢမ်ႇၼၼ်ၵေႃႈ တင်းသွင်ပိူင်။ လုၵ်ႈဢွၼ်ႇဢမ်ႇမီးမၢႆၾၢင် 126 ၵေႃႉ တီႈႁူင်းႁဵၼ်းထႆးရတ်ႉဝိထယႃး ၶဵတ်ႇ 6 ၼၼ်ႉ ၵမ်ႈပႃႈၼမ် ပဵၼ်လုၵ်ႈဢွၼ်ႇၸၢဝ်းဢႃးၶႃႇ လႄႈ ၸၢဝ်းသၼ်လွႆ ၼႂ်းမိူင်းတႆးပွတ်းဢွၵ်ႇၶူင်း။ ၸိူဝ်းၶဝ်ၶၢမ်ႈလႅၼ်လိၼ်သေ မႃးႁဵၼ်းလိၵ်ႈတီႈႁူင်းႁဵၼ်းလုၵ်ႈဢွၼ်ႇၽၢၼ်ပေႃႈမႄႈ တီႈၵဵင်းႁၢႆး။ ပေႃးဝႃႈၶိုၼ်ႈၸၼ်ႉႁဵၼ်းယဝ်ႉ မႃးသိုပ်ႇႁဵၼ်းထႅင်ႈတီႈႁူင်းႁဵၼ်းဢၢင်ႇထွင်း။ မိူဝ်ႈဝၼ်းတၢင်းၼႆႉ မီးလုၵ်ႈႁဵၼ်းဢၢၼ်ႇႁူဝ် 10 မၼ်းၵူၺ်းလႄႈ ဢမ်ႇမီးပၼ်ႁႃပျႅတ်ႉသၼႃႇသင်။ ဝၢႆးၼၼ်ႉယဝ်ႉ ၵွပ်ႈပိူဝ်ႈႁူင်းႁဵၼ်းသွၼ်လီ မီးပၵ်းပိူင်လီၼႆသေလႄႈ လုၵ်ႈဢွၼ်ႇဢၼ်ၶႂ်ႈၶဝ်ႈမႃးႁဵၼ်းၵေႃႈ ၼမ်တိူဝ်းလိူဝ်မႃး။ မိူဝ်ႈပီ 2023 ၼၼ်ႉ လုၵ်ႈႁဵၼ်းမီးၼမ်ထိုင် 100 ပၢႆ။ ၸင်ႇသမ်ႉမီးၵူၼ်းၵႂႃႇတိူင်ႇလၢတ်ႈတီႈႁူင်းပလိၵ်ႈႁၢၼ်ဝႃႈ ႁပ်ႉဝႆႉလုၵ်ႈဢွၼ်ႇဢမ်ႇမီးဝတ်းဝႂ်တင်းၼမ်ၼႆသေၵေႃႈ ၸင်ႇၺႃးၵူတ်ႇထတ်းဢဝ်တၢင်းၽိတ်းၸိူင်ႉၼင်ႇၼႆယဝ်ႉၼႆၶႃႈ။ ဢေႃႈၶႃႈ ၶေႃႈမုၼ်းၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ ငဝ်းႁၢင်ႈသဵင် တႅမ်ႈတၢင်ႇဝႆႉၼႆၶႃႈၼေႃႈ။ သိုဝ်ႇၶၢဝ်ႇထႆး လၢႆလၢႆႁွင်ႈၵၢၼ်ၵေႃႈ ဢွၵ်ႇဝႆႉၼႆၶႃႈၼေႃႈ လွင်ႈတၢင်းပိူင်ပဵၼ်ၼႆႉၼႆၶႃႈ။ ဢေႃႈၶႃႈ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈၼေႃႈ။ ၼင်ႇႁိုဝ်ပီႈၼွင်ႉႁဝ်းၶႃႈၼေႃႈ တေလႆႈႁပ်ႉထွမ်ႇ လႆႈႁပ်ႉႁူႉႁေၵေႃႈ ၸၢင်ႈလႆႈၾၢင်ႉၵၼ်ၼၼ်ႉၼေႃႈ ၶႃႈၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၶႃႈၼေႃႈ။ မိူဝ်ႈလဵဝ်ၼႆႉ လၢႆလၢႆၵေႃႉတႄႉၵေႃႈ ပၼ်ၶေႃႈၼႄႉၼမ်းဝႃႈ ႁႂ်ႈဢွၼ်ၵၼ်ၾၢင်ႉယူႇၾၢင်ႉၵိၼ်ၼမ်ၼမ်ၼၼ်ႉၼႃႇၼေႃႈ။ ၸိူင်ႉၼင်ႇတီႈႁူႉၵၼ်ၶႃႈၼေႃႈ ပိူၼ်ႈၵေႃႈမီးလွင်ႈၶဵင်ႈၶႅင်ၵူတ်ႇထတ်းၶႃႈၼႃႇ လၢႆတီႈလၢႆတၢင်း လၢႆၸိူဝ်ႉလၢႆမဵဝ်း ပႃးၸဵမ်ႁူင်းႁဵၼ်းဝႃႈသင်ဝႃႈ ၸိူဝ်းၼႆႉႁဵတ်းၼႆၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် ႁႂ်ႈလွတ်ႈၽေးၵၼ်ၶႃႈ။ ဢေႃႈ မႂ်ႇသုင်ၶႃႈ။